မႂ်ႇသုင်ၶႃႈ ၵမ်းၼႆႉ မၢႆထီႉ 14 ၶႃႈၼေႃႈ။ ၶႄႇလိၵ်ႈၶႄႇ မၢႆထီႉ 14 ၼႆႉ ႁွင်ႉဝႃႈ ဝေႃႉၵူဝ်ႇ ၼႆၶႃႈၼေႃႈ။ ဝေႃႉၵူဝ်ႇ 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 ၼႆၶႃႈၼေႃႈ။ ဝေႃႉၵူဝ်ႇ ဝေႃႉၵူဝ်ႇ ၸိူင်ႉႁိုဝ်ၼႆ ဝေႃႉၵူဝ်ႇ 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 ၼႆၶႃႈၼေႃႈ။ ၵမ်းၼႆႉ လၢႆးၸႂ်ႉတိုဝ်းမၼ်းၶႃႈၼေႃႈ ပိူင်တႅၵ်ႈမၼ်းသမ်ႉ ပဵၼ်ၸိူင်ႉႁိုဝ် ပဵၼ်တူဝ်လႂ်ၼႆ ဝေႃႉၵူဝ်ႇ ႁႂ်ႈၼႆၶႃႈၼေႃႈ။ ဝေႃႉၵူဝ်ႇ ႁႂ်ႈၼႆၶႃႈၼေႃႈ။ ႁႂ်ႈၼႆၶႃႈၼေႃႈ။ သိၼ်ႇ မီးတီႈပွင်ႇဝႃႈ သိၼ်ႇ ၼႆၶႃႈၼေႃႈ။ သိၼ်ႇ သိၼ်ႇ ၼႆၶႃႈၼေႃႈ။ ပွင်ႇဝႃႈ ၸႂ် ဢမ်ႇၼၼ်ၵေႃႈ ႁူဝ်ၸႂ် ၼႆၶႃႈၼေႃႈ။ ဝေႃႉၵူဝ်ႇ ၸိူင်ႉၼႆၶႃႈၼေႃႈ။ ၶႃႈ ဢၼ်ၼႆႉသမ်ႉ ပွင်ႇဝႃႈ သူႇၸိူဝ်ႇ ၼႆၶႃႈၼေႃႈ။ ၶႄႇထီႉ 15 ၼႆႉ သူႇၸိူဝ်ႇ ၼႆၶႃႈ။ သူႇၸိူဝ်ႇ ၼႆ ႁႂ်ႈၼႆၶႃႈၼေႃႈ။ သူႇၸိူဝ်ႇ သူႇ ၼႆႉ ပွင်ႇဝႃႈ ၶိတ်ႇလူင်း တွင်းၸႂ်ၶႃႈ။ ၶိတ်ႇလူင်း ႁႂ်ႈၼႆၶႃႈၼေႃႈ။ ႁႂ်ႈၼႆၶႃႈၼေႃႈ။ ၵူၺ်းၵႃႈ မၼ်းလူဝ်ႇလႆႈၸိုၼ်းဢိတ်းၼိုင်ႈၶႃႈၼေႃႈ။ သူႇၸိူဝ်ႇ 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 ၼႆၶႃႈၼေႃႈ။ သူႇၸိူဝ်ႇ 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 ၼႆၶႃႈၼေႃႈ။ ၵမ်းၼႆႉသမ်ႉၼႆ ပိူင်တႅၵ်ႈတူဝ်ယၢင်ႇမၼ်းၼႆ တူဝ်ယၢင်ႇမၼ်းၼႆႉ တေပဵၼ်ၸိူင်ႉၼႆၶႃႈၼေႃႈ။ သူႇၸိူဝ်ႇ သၼ်း ၼႆၶႃႈၼေႃႈ။ သၼ်း ပွင်ႇဝႃႈ လွႆၶႃႈၼေႃႈ။ လုၵ်ႈႁဵၼ်းႁဝ်းၶဝ် ဢမ်ႇပႆႇလူဝ်ႇႁူႉတီႈပွင်ႇမၼ်းၵေႃႈ ပဵၼ်သင်ၶႃႈၼေႃႈ။ ပိူင်တႅၵ်ႈမၼ်းၶႃႈၼေႃႈ။ သူႇၸိူဝ်ႇ ယဝ်ႉၵေႃႈ ၶိတ်ႇလူင်းမႃးၼႆ ႁဵတ်းၼႆၶႃႈၼေႃႈ။ သၼ်း သူႇၸိူဝ်ႇ သၼ်း ႁဵတ်းၼႆၶႃႈၼေႃႈ။ သူႇၸိူဝ်ႇ ၶိတ်ႇလူင်းမႃး သူႇ ၼႆႉ သၼ်း ၼႆၶႃႈၼေႃႈ။ ၼႆႉမၼ်းလူဝ်ႇႁဵတ်းဢိတ်းၶႃႈၼေႃႈ။ ၼႆႉ ပႅတ်ႈၸႂ်ၶႃႈ။ သူႇၸိူဝ်ႇ ႁဵတ်းၼႆၶႃႈၼေႃႈ။ ႁဵတ်းၼႆ ႁဵတ်းၼႆ သၼ်း ႁဵတ်းၼႆၶႃႈၼေႃႈ။ ဢူၺ်း ၼႆႉယၢဝ်းၵႂႃႇဢိတ်းၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၶႄႇထီႉ 16 ၼႆႉသမ်ႉ ဢၢၼ်ႇဝႃႈ သူႇၸိူဝ်ႇ သူႇၸိူဝ်ႇ ၸိူဝ်ႇၵူဝ်ႇ သူႇၸိူဝ်ႇ ၸိူဝ်ႇၵူဝ်ႇ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတႅမ်ႈတူၺ်း သူႇၸိူဝ်ႇ ၸိူဝ်ႇၵူဝ်ႇၼႆႉ ႁဵတ်းၸိူင်ႉႁိုဝ်တႅမ်ႈၼႆၶႃႈၼေႃႈ။ ၼႆႉသမ်ႉၼႆ သူႇၸိူဝ်ႇ ၸိူဝ်ႇၵူဝ်ႇ ၼႆ တႅမ်ႈၸိူင်ႉၼႆၶႃႈၼေႃႈ။ သူႇၸိူဝ်ႇ ၸိူဝ်ႇၵူဝ်ႇ သူႇၸိူဝ်ႇ ၸိူဝ်ႇၵူဝ်ႇ သူႇၸိူဝ်ႇ ၸိူဝ်ႇၵူဝ်ႇ သူႇ သူႇၸိူဝ်ႇ ၸိူဝ်ႇၵူဝ်ႇ လူင်းမႃးတႂ်ႈၼႆႉၶႃႈၼေႃႈ။ 树蛰蛰锅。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  树蛰蛰锅 ၼႆၶႃႈၼေႃႈ။ တူဝ်ယၢင်ႇမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းမႃးတူၺ်းပိူင်ယၢင်ႇမၼ်းၶႃႈၼေႃႈ။ တူဝ်ယၢင်ႇမၼ်းၼႆႉ ၼႆၶႃႈၼေႃႈ။ 树蛰蛰锅 ၼႆၵေႃႈ 马 ၼႆၶႃႈၼေႃႈ။ 树蛰蛰锅 马 马 ၼႆ ပွင်ႇဝႃႈ မႃႉၶႃႈၼေႃႈ။ 树蛰蛰锅 ႁဵတ်းၼႆၶႃႈၼေႃႈ 马 树蛰蛰锅 ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၽိုၵ်းတႅမ်ႈဢိတ်းၶႃႈၼေႃႈ။